မႂ်ႇသုင်ပီႈၼွင်ႉၽူႈပၼ်ႁႅင်းႁၢင်ႈသဵင်တႆးတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယႂ်ႇၵဵမ်ပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ၸုမ်းတူင်ႇဝူင်းၵူၼ်းၸၢဝ်းၶိူဝ်းၼႂ်းၸိုင်ႈတႆး ႁူပ်ႉထူပ်းဢုပ်ႇဢူဝ်းၵၼ် တႃႇၸွႆႈထႅမ်ပူၵ်းပွင်ၶိုၼ်း ၽဝၵူၼ်းပၢႆႈၽေး။ ပွင်ႇၵႂၢမ်းဢၼ်မီးၸိုဝ်ႈဝႃႈ သူင်သိူဝ်းတႆးႁဝ်း ၽွမ်ႉႁူမ်ႈသဵင် လိူၼ်ၸဵင်ပီမႂ်ႇတႆး ဢိၵ်ႇၶၢဝ်ႇငၢဝ်းဢၼ်လီသူၼ်ၸႂ် လၢႆလၢႆႁူဝ်ၶႃႈဢေႃႈ။ ၸုမ်းတူင်ႉၼိုင်တူင်ႇဝူင်းၵူၼ်းၼႂ်းမိူင်းတႆး ႁူပ်ႉထူပ်းဢုပ်ႇဢူဝ်းၵၼ် ႁႃသဵင်တၢင်းတႃႇၸွႆႈထႅမ် ပူၵ်းပွင်ၶိုၼ်း ၽဝၵူၼ်းပၢႆႈၽေး သိုၵ်းသိူဝ်ၼႂ်းၸိုင်ႈတႆး။ မိူဝ်ႈလဵဝ်ႁဝ်းလႆႈႁၼ်ဝႆႉၼႆႉၵေႃႈ ပၢင်တိုၵ်းၼႆႉပဵၼ်မႃးၶၢဝ်းတၢင်း 2 လိူၼ်ပၢႆ လႆႈဝႃႈၽွင်းတိုၵ်ႉတႄႇၵူၺ်းၼေႃႈ။ ၶႂ်ႈဝႃႈ သင်ၸိူဝ်ႉဝႃႈ ႁဝ်းပႆႇႁူႉလႆႈမိူဝ်းၼႃႈၼၼ်ႉၼႃႇၼေႃႈ။ သင်ၸိူဝ်ႉဝႃႈ ပေႃးႁဝ်းမႃးဢဝ်ပုင်ႇတႅၵ်ႈၼႄ မိူၼ်ၸိူင်ႉမိူင်းၶၢင်ၼႆတႄႉၵေႃႈ ၽွင်းတိုၵ်ႉတႄႇၵူၺ်း မိူင်းၶၢင်ၼႆႉ ၵူၼ်းပၢႆႈၽေးၶဝ်ၼႆႉ 4 ပီပၢႆ ၶၢဝ်းတၢင်းၶဝ်ဢမ်ႇလႆႈမိူဝ်းႁိူၼ်းၼေႃႈ။ ၶၢဝ်းတၢင်းတိုၵ်ႉ 2 လိူၼ်ပၢႆၼႆႉၼႆႉ မိူဝ်ႈလဵဝ်ၼႆႉ ၸုမ်းလႂ်ၸုမ်းလႂ်ၵေႃႈ တိုၵ်ႉၸူမ်းမႃးၸွႆႈၼေႃႈ။ ၵူဝ်လႆႈဝႃႈပဵၼ်ၵႂႃႇ လူင်ပွင်ၸိုင်ႈၶဝ်သေတင်း ပၢင်တိုၵ်းသွင်ၽၢႆႇ သင်ၸိူဝ်ႉဝႃႈ ဢမ်ႇယွမ်း လွင်ႈတႃႇတေတိုၵ်းယိုဝ်းၵၼ်သေ ဢမ်ႇတူၺ်းထိုင်ၵူၼ်းမိူင်းသေလႄႈ တေၶႅင်ၼႃႈသိုၵ်းတေႃႇၵၼ်ယူႇၸိူင်ႉၼႆၸိုင် ၶၢဝ်းတၢင်းပၢင်တိုၵ်းၼႆႉ တေၸၢင်ႈႁိုင်ၵႂႃႇ။ သင်ၸိူဝ်ႉဝႃႈႁိုင်ၵႂႃႇၼႆ ဢၼ်ဢဵၼ်ႁႅင်း ဢၼ်ႁဝ်းမႃးၸွႆႈလႆႈ ပီႈၼွင်ႉၵူၼ်းပၢႆႈၽေး ဢၼ်ႁူဝ်မိုၼ်ႇမၼ်း ဢၼ်ဝႃႈၼၼ်ႉ ၶၢဝ်းယၢဝ်းမႃး ၸွင်ႇႁဝ်းတေပဵၼ်လႆႈ ၸွင်ႇႁဝ်းတေပေႉၼေႃႈ။ လႆႈတူၺ်းၸိူင်ႉၼၼ်ႁေ သင်ၸိူဝ်ႉဝႃႈ ပေႃးၶၢဝ်းယၢမ်းႁိုင်မႃးၸိူင်ႉၼၼ်ၼႆ ၵူဝ်လႆႈမီးလွင်ႈယုပ်ႈယွမ်းမႃး ဢၼ်ႁဝ်းထႅမ်ဢဝ်ၵေႃႈ ဢမ်ႇပေႃးမီးတီႈတိူဝ်ႉ ဢၼ်ၶဝ်ၵေႃႈ ဢၼ်လႆႈႁပ်ႉဢဝ်ၵေႃႈ ၵူဝ်ဢမ်ႇထိုင်တီႈ ၵူဝ်လႆႈပဵၼ်ၸိူင်ႉၼၼ်လႄႈ ၶႂ်ႈႁူမ်ႈႁွမ်းၵၼ် ၵူႈၸုမ်းၸုမ်း ၵူႈမူႇမူႇ ၵူႈဝဵင်းဝဵင်း ႁႂ်ႈပဵၼ်ဢဵၼ်ႁႅင်းလူင်ဢၼ်ၼိုင်ႈႁေ မႃးႁူမ်ႈၵၼ်ႁေလူႇ မႃးႁူမ်ႈၵၼ်သေၸွႆႈ ၶႂ်ႈပဵၼ်ၸိူင်ႉၼၼ်ၼႃႇ။ ပၢင်ႁူပ်ႉထူပ်းဢုပ်ႇဢူဝ်းၼႆႉ ၸတ်းႁဵတ်းတီႈ ၵွင်းလုၼ်းမူဝ်ႇတႄႇ ဝဵင်းလူင်တူၼ်ႈတီး မိူဝ်ႈဝၼ်းထီႉ 16 လႄႈ 17 လိူၼ်တီႇသႅမ်ႇပႃႇ ယူႇတီႈၶူင်းၵၢၼ် ငဝ်ႈတိုၼ်းငမ်းယဵၼ်ၸၢဝ်းၶိူဝ်း Ethnic Peace Resources Project EPRP ဢွၼ်ႁူဝ်ၸတ်းႁဵတ်း။ ႁဝ်းႁၼ်ဝႃႈ လွင်ႈၸွႆႈထႅမ်ၵၼ် ၸွႆႈထႅမ်ပၢႆ ၵူၼ်းပၢႆႈၽေးၼႆႉၼႆ လွင်ႈဝႃႈ လွင်ႈၵိၼ်လွင်ႈယူႇတႄႉ မၼ်းတဵမ်ထူၼ်ႈယဝ်ႉၼႆ။ ပေႃးဝႃႈ သင်ၸိူဝ်ႉၶဝ်ပွၵ်ႈမိူဝ်းႁိူၼ်း မၼ်းတေလႆႈမီးလွင်ႈၵၢၼ်ပူၵ်းပွင်ပၢႆးၸႂ် လႄႈ ပၢႆးပိင်ႇၺႃႇ ပၢႆးယူႇလီၶဝ်လႄႈၼႆ။ ၶိုၼ်းထႅင်ႈဢၼ်ၼိုင်ႈ မၼ်းၵႆႉလူၺ်ႈလွင်ႈ ပိင်ႇၺႃႇတၢင်းမေႃ ဢၼ်ၶဝ်ယၢမ်ႈၽုၵ်ႇသွမ်ႈမႃးတႃႇသေႇၼၼ်ႉ မၼ်းတေ ၸိူဝ်ႉမၼ်းၵေႃႈ တေၸၢင်ႈႁၢႆၵႂႃႇၼႆလႄႈ ႁဝ်းၶႃႈတေလႆႈႁဵတ်းႁိုဝ် ပူၵ်းပွင်ပၼ် တေလႆႈၸွႆႈထႅမ်ပၼ်ၼႆ ႁႃလၢႆးတၢင်း ႁႃလွၵ်းလၢႆးမၼ်း ၵူႈလွင်ႈလွင်ႈသေ တေလႆႈမီးသင် တေလႆႈၸွႆႈသင် ၸွႆႈၸိူင်ႉႁိုဝ်ၼႆ သင်ဝႃႈႁဝ်းပႆႇမီးၶေႃႈမုၼ်းမၼ်းလႆႈၼႆ ႁဝ်းၶႃႈဢမ်ႇပႆႇၸၢင်ႈပူၵ်းပွင်ပၼ်။ ၵွပ်ႈၼႆ ၼင်ႇႁိုဝ်ႁဝ်းၶႃႈတေႁူႉၸိူဝ်းၼၼ်ႉၼႆ ဢွၼ်ၵၼ်တေ လႃႈၶေႃႈမုၼ်းဢွၼ်တၢင်း။ ပေႃးဝႃႈႁၼ်ၶေႃႈမုၼ်း ၵဵပ်းၶေႃႈမုၼ်းယဝ်ႉၼႆ ႁဝ်းၵေႃႈၸင်ႇၸၢင်ႈ ၸွႆႈထႅမ်မၼ်း ႁႂ်ႈလႆႈတဵမ်ထူၼ်ႈၶႃႈ။ EPRP မႃးဢုပ်ႇၶႆႈၼႄပၼ် ပိုၼ်ႉႁူႉတူဝ်ထူပ်း ၸွႆႈၸီႉၸမ်ႈ ၼႄႉၼမ်းတမ်းဝၢင်းၼႄ ပၵ်းပိူင်တႃႇမူႇၸုမ်းယႂ်ႇ ၸုမ်းတူင်ႇဝူင်းၵူၼ်းၸၢဝ်းၶိူဝ်းၼႂ်းၸိုင်ႈတႆး 20 ပၢႆ မႃးၶဝ်ႈႁူမ်ႈ။ ပိူင်လူင်တႃႇၸုမ်းတူင်ႇဝူင်းၵူၼ်းၸၢဝ်းၶိူဝ်းၼႂ်းၸိုင်ႈတႆး လၢႆလၢႆၸုမ်း ႁူမ်ႈၵၼ်ႁဵတ်းၵၢၼ် ဝႃႈၼႆ။ တႃႇလႆႈလွင်ႈငမ်းယဵၼ်လႄႈ တီႇမူဝ်ႇၶရေႇသီႇၼႆသေ ၸုမ်းတူင်ႉၼိုင်တူင်ႇဝူင်းၵူၼ်း လၢႆလၢႆၸုမ်း ႁူပ်ႉထူပ်းဢုပ်ႇဢူဝ်းၵၼ်တီႈ ဝဵင်းလူင်တူၼ်ႈတီး ၸိုင်ႈတႆးပွတ်းၸၢၼ်း။ ႁဝ်းၶႃႈလႆႈလၢတ်ႈၼႄပၼ် တွၼ်ႈတႃႇ ၸဝ်ႈႁႆႈၸဝ်ႈၼႃး ဝဵင်းပၢင်လူင် ယဝ်ႉၵေႃႈ မိူင်းၼၢႆး ၼမ်ႉၸၢင်ၶႃႈ။ သုၼ်ႇၼႆႉ သုၼ်ႇပဵၼ်ၼႆႉတႄႉ တေႃႈလဵဝ် MPA ၶဝ်ဢွၼ်ႁူဝ်ႁဵတ်းယဝ်ႉၵေႃႈ ၶဝ်ၵေႃႈတေၸွႆႈထႅမ်ၵႂႃႇယူႇၶႃႈ။ ၶဝ်ဝႃႈ ဝႃႈပၢင်ၵုမ်ယဝ်ႉၵႂႃႇယဝ်ႉၼႆၸိုင် ၶဝ်တေလူင်းမႃးတီႈပၢင်လူင်ယဝ်ႉၵေႃႈ တေၸွႆႈထႅမ်ၵႂႃႇယူႇ ၸဝ်ႈႁႆႈၸဝ်ႈၼႃးၼႆၶႃႈ။ ၶဝ်မၼ်ႈၵႅၼ်ႇလႆႈၸိူင်ႉၼၼ်လႄႈၶႃႈ။ လယ်သိမ်းခံရတာ မြေသိမ်းခံရတာ အိမ်သိမ်းခံရတာတွေနဲ့ပတ်သက်ပြီး ဘာကြောင့်သိမ်းသိမ်း ဘာကြောင့်သိမ်းသိမ်း ပၢင်ဢုပ်ႇဢူဝ်းၼႆႉ သႂ်ႇၸိုဝ်ႈဝႆႉဝႃႈ သဵင်ၵူၼ်းမိူင်းတႆး တႃႇတေလႅၵ်ႈလၢႆႈပိူင်တီႇမူဝ်ႇၶရေႇသီႇ လႄႈ လွင်ႈငမ်းယဵၼ် ၸတ်းႁဵတ်းဝၼ်းထီႉ 15 ထိုင် 17 လိူၼ်တီႇသႅမ်ႇပႃႇ ၸုမ်းဢူၺ်းလီၵူၼ်းမိူင်းမၢၼ်ႈ Myanmar Peace Alliance MPA ဢွၼ်ႁူဝ်ၸတ်းႁဵတ်း။ ႁဝ်းလႆႈမႃးထိုင်ၼႆႉ ႁဝ်းဝႃႈ ၵွပ်ႈပိူဝ်ႈဝႃႈပဵၼ် တူင်ႇဝူင်းၵူၼ်းသေလႄႈ ႁဵတ်းလွင်ႈတူင်ႇဝူင်းၵူၼ်း ႁႂ်ႈၵဵဝ်ႇၵပ်းလူၺ်ႈ ဢၼ်ပိူၼ်ႈသိမ်းၶူဝ်းၶွင် လိၼ်ႁႆႈသူၼ်ၼႃး ႁိူၼ်းယေးၸိူဝ်းၼၼ်ႉၼေႃႈ ႁႂ်ႈပေႃးလႆႈၶိုၼ်းၼႆလႄႈ ဢၼ်တူင်ႇဝူင်းဢၼ်ႁဵတ်းပၼ် ၽူႈလမ် ပၢင်တုမ်လူင် ၸဝ်ႈႁႆႈၸဝ်ႈၼႃးၸိူဝ်းၼႆႉၼႆၵေႃႈ ႁူမ်ၸူမ်းၸွမ်းႁေ ၼင်ႇႁိုဝ်ပၢင်ၸိူဝ်းၼႆႉ ႁႂ်ႈမီးမႃး ၵူႈတီႈၵူႈၼႆႉၼႆ လုၵ်ႈဢွၼ်ႇၼေႃႇ တႅၼ်းၶိူဝ်းၶဝ်ၵေႃႈ လႆႈႁူႉလႆႈႁၼ် ၸိူဝ်းမီးတူင်ႇဝဵင်းၸိူဝ်းၼၼ်ႉၼႆ လုၵ်ႈဢွၼ်ႇၶဝ်ၵေႃႈ လူဝ်ႇလႆႈၶိုၼ်ႈမႃး ၸဝ်ႈႁူၼ် ၸဝ်ႈသူၼ် ၸဝ်ႈၼႃးၵေႃႈ လူဝ်ႇလႆႈမႃး ၶိုၼ်ႈတၢင်းၼမ် လႆႈမႃးဢဝ်တၢင်းႁူႉတၢင်းႁၼ်သေ ဢၼ်လႆႈၶၢမ်ႇ ၶီႇၼဵတ်ႉတဵၵ်းတဵင်လႄႈသင် ဢၼ်ၶႂ်ႈလႆႈၵႆႉပဵၼ်ၼၼ်ႉ လႆႈမႃးလၢတ်ႈၼႄ ပၢင်ၵုမ်ၼႆႉ မၼ်းတေၸဵဝ်းထိုင်တီႈယူႇၼႆၼႃႇ။ ပေႃးၽွမ်ႉၵၼ်ၵူႈၽၢႆႇၽၢႆႇၼႆ မၼ်းတေႁဵတ်းသင်ၵေႃႈ မၼ်းတေၶႅမ်ႉယူႇၼႆၶႃႈ။ ပၢင်ဢုပ်ႇဢူဝ်း ဝၼ်းလိုၼ်းသုတ်း ဢွၵ်ႇၶေႃႈပိုၼ်ၽၢဝ်ႇၽိုၼ်ၼိုင်ႈ။ ၼႂ်းၶေႃႈပိုၼ်ၽၢဝ်ႇၼၼ်ႉ ပႃးဝႆႉဝႃႈ တႃႇတေလႅၵ်ႈလၢႆႈၸူးထိုင် မိူင်းႁူမ်ႈတုမ် ၾႅတ်ႇတရႄႇ တီႇမူဝ်ႇၶရႅတ်ႉတိၵ်ႉၼၼ်ႉ ၵူၼ်းမိူင်းတႆး တေႁူမ်ႈသၢင်ႈပႃးၸွမ်း။ တီႈၼႃႈၵၢၼ်လူင်ပွင်ၸိုင်ႈ ၵူႈဢၼ်ဢၼ်ၼၼ်ႉၵေႃႈ ႁႂ်ႈၽူႈတၢင်တူဝ် ဢၼ်ၵူၼ်းမိူင်းလိူၵ်ႈဝႆႉၼၼ်ႉ ႁႂ်ႈလႆႈၶဝ်ႈပႃးၸွမ်းသေ ႁႂ်ႈသၢင်ႈပၼ် ၵုင်းၸၢၵ်ႈတႃႇလူင်ပွင်ၸိုင်ႈလႄႈ ၵူၼ်းမိူင်းတေလႆႈႁူမ်ႈမိုဝ်းၵၼ်ႁဵတ်းသၢင်ႈ ပၢင်ဢုပ်ႇၵုမ်ၵၢၼ်မိူင်းၼၼ်ႉ ႁႂ်ႈလႆႈဢဝ်ၵၢင်ၸႂ်ၵူၼ်းမိူင်းလႄႈ ၶေႃႈၸီႉၸၢမ်းၵူၼ်းမိူင်း ၶဝ်ႈဢုပ်ႇဢူဝ်းပၼ်ပႃး ၸဵမ်ၸိူဝ်းၼႆႉ။ ပေႃးထိုင်မႃးၶမ်ႈၶိုၼ်း လိူၼ် 12 လပ်းၼႆႉ ပီႈၼွင်ႉတႆးႁဝ်းၶဝ် ဢွၼ်ၵၼ်ႁပ်ႉတွၼ်ႈ လိူၼ်ၸဵင်ပီမႂ်ႇတႆး မႃးၵူႈပီပီ။ ၸွမ်းၼင်ႇၾိင်ႈထုင်းတႆးမီးမႃး ၸဵမ်မိူဝ်ႈပၢၼ်ပူႇမွၼ်ႇ ဢွၼ်ႁဵတ်းဢွၼ်သၢင်ႈဝႆႉၼၼ်ႉ ၵူၼ်းၼုမ်ႇတႆးႁဝ်းၵေႃႈ ၶၢမ်ႈပူၼ်ႉၼမ်ၶၵ်ႉ လွင်ႈယၢပ်ႇၽိုတ်ႇၵူႈလွင်ႈလွင်ႈသေ ဢွၼ်ၵၼ်ၸတ်းႁဵတ်းပၢင်မူၼ်ႈသိူဝ်း ပႂ်ႉႁပ်ႉပီမႂ်ႇတႆးမႃးၵူႈပီ။ ပိုၼ်းပီမႂ်ႇၼႆႉ မီးၸိူင်ႉႁိုဝ်၊ ၼႂ်းဝၼ်းပီမႂ်ႇၼႆႉ ပူႇမွၼ်ႇၼႆႉယႃႈၶဝ် ဢွၼ်ၵၼ်ၸတ်းႁဵတ်းမႃးၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တေမႃးႁၢႆးငၢၼ်းၼႄပၼ် ပီႈၼွင်ႉႁဝ်းၶဝ်ၶႃႈဢေႃႈ။ မိူဝ်ႈၵူႈပွၵ်ႈၼႆႉ ယွၼ်ႉပိူဝ်ႈသင် သႃႇသၼႃႇမႃးႁူမ်ႇငမ်းႁဝ်းသေလႄႈ လႆႈသႃႇသၼႃႇထီႇရ မိူင်းမၢၼ်ႈမႃး ပၢၼ်ပူႇတေႃႇၽယႃးယဝ်ႉၵေႃႈ တႆးႁဝ်းၼႆႉ ဢွၼ်ၵၼ်ၵႂႃႇယိူင်ႈဢဝ်သၢင်းၵျၢၼ်ႇၼႆႉ ႁဵတ်းပီမႂ်ႇပႅတ်ႈမူတ်းဢႃႈ၊ ႁဵတ်းပီမႂ်ႇသၢင်းၵျၢၼ်ႇဢၼ်လဵဝ်။ ယဝ်ႉ ၽိူဝ်ႇ 1962 ဝၢႆးသေသိမ်းဢႃႇၼႃႇၼေႃႈ၊ ဝၢႆးသေလႆႈထုၵ်ႇသိမ်းဢႃႇၼႃႇ ၸဝ်ႈၾႃႉၶဝ် ၺႃးၺွပ်းဢဝ်ၼႆ ဢမ်ႇႁတ်းဢွၼ်ၵၼ်ႁဵတ်းဢႃႈ။ 1966 67 ၼႆႉ လုင်းၶုၼ်မႁႃႇႁဝ်းၶဝ် သြႃႇသၢႆးဢွင်ႇထုၼ်း သြႃႇသၢႆးၶမ်းသိုၼ်ႈ လုင်းတၢင်းၵႄး လုင်းသြႃႇၶဵမ်မွင်လူင်ၶဝ် လုင်းသၢႆးသူၺ်ႇလႃႉၶဝ် လၢႆၸဝ်ႈၼႆႉ ၶဝ်ၸင်ႇၶိုၼ်းမႃးၵုမ်ၵၼ်ဝႃႈ ႁဝ်းၶိုၼ်းလူဝ်ႇလႆႈမၵ်းမၼ်ႈၶိုၼ်း ဝၼ်းပီမႂ်ႇႁဝ်းၼႆႉ ၶဝ်ၶိုၼ်းမႃးမႄးမႃးမၵ်းမၼ်ႈ။ မၵ်းမၼ်ႈၼႆႉ ဢမ်ႇၸႂ်ႈဝႃႈမႃးတႄႇဢၼ်မႂ်ႇၼႃႇ။ ၸွမ်းၼင်ႇပႃႈယိပ်းဝၼ်းႁဝ်း ၶဝ်ၸဝ်ႈၵေႃႈပဵၼ်ၽူႈလူင်ႉလႅၼ်ႇ ၽၢႆႇလိၵ်ႈလၢႆး ၾိင်ႈထုင်းတႆးႁဝ်း ၶဝ်ၸဝ်ႈၵေႃႈ ၸင်ႇၵွႆႈၶိုၼ်းမႃးၶူၼ်ႉႁၼ်ၶိုၼ်းႁဵတ်းၼႆ မၵ်းမၼ်ႈၶိုၼ်း လိူၼ်ၸဵင်မႂ်ႇၶမ်ႈၼိုင်ႈ လႄႈ လိူၼ် 12 မႂ်ႇၶမ်ႈၼိုင်ႈၼႆႉ မႃးမၵ်းမၼ်ႈပဵၼ်ဝၼ်းၶူးမေႃတႆး တီႈဢထၵၼိ ဝဵင်းတွင်ႇၵျီးၼႆႉ ၶဝ်ၸဝ်ႈႁိူၼ်းဢူးသၢႆးသူၺ်ႇလႃႉ ၶဝ်မႃးဢုပ်ႇၵၼ်ၼႆႉၵေႃႈ ၶိုၼ်းမၵ်းမၼ်ႈၶိုၼ်း။ ၶိုၼ်းမၵ်းမၼ်ႈၶိုၼ်းသေတႃႉၵေႃႈ ဢမ်ႇႁတ်းႁဵတ်းပွႆးပီမႂ်ႇ။ ပေႃးႁဵတ်းပွႆးပီမႂ်ႇၼႆႉ မၼ်းပွင်ႇဝႃႈ မၼ်းပဵၼ်ၵၢၼ်ၸိူဝ်ႉၸၢတ်ႈၼႆ ပိူၼ်ႈၶႂ်ႈပၼ်ႁဝ်းႁဵတ်း၊ ပေႃးႁဵတ်းၵေႃႈ တေၺႃးၵိၼ်။ ႁဝ်းၵေႃႈ ၸင်ႇၵွႆႈဢွၼ်ၵၼ်မႃးႁဵတ်းဝၼ်းၶူးမေႃတႆး။ ဝၼ်းၶူးမေႃတႆးၼႆႉ တင်ႈတႄႇ 1968 ႁဝ်းတႄႇႁဵတ်းမႃး ဝၼ်းၶူးမေႃတႆး။ ႁၢမ်းၼမ်ၼႆႉ တေႁဵတ်းဝၼ်းၶူးမေႃတႆးမႃးၵၼ် လိူၼ် 12 မႂ်ႇၶမ်ႈ။ သေယဝ်ႉ ဝၢႆးသေ 1984 85 မႃးၼႆႉ ၸင်ႇၵွႆႈ ဢွၼ်ၵၼ်ႁဵတ်းမႃး ပီမႂ်ႇတႆးသေလႄႈ ဢဝ်လွင်ႈဝၼ်းၶူးမေႃတႆးၼႆႉ ယုပ်ႈယွမ်းၵႂႃႇၼႃႇ။ မိူဝ်ႈတႄႇတႄႇမၼ်းတႄႉတေႃႈ ယွၼ်ႉပိူဝ်ႈဝႃႈ တႃႇႁႂ်ႈတႆးႁဝ်းပေႃးႁူႉဝႃႈ ႁဝ်းမီးၾိင်ႈထုင်းႁင်းၵွႆးႁဝ်းယူႇ ၼႂ်းၶေႃႈယိူင်းဢၢၼ်းဢၼ်ၼႆႉသေလႄႈ ႁဝ်းၵေႃႈ တႃႇႁႂ်ႈလႆႈပဵၼ်တီႈၶွၼ်ႈၵၼ် တီႈႁဝ်းသိုပ်ႇသိမ်းပႅင်းပႂ်ႉပႃး ၾိင်ႈထုင်းႁဝ်းၼႆႉ ႁဝ်းႁဵတ်းဝၼ်းၶူးမေႃတႆးၼႃႇ။ ပီမႂ်ႇတႆးႁဝ်း မိူဝ်ႈၵူႈပွၵ်ႈၼႆႉ ႁဝ်းၵေႃႈတိုၼ်းမီးယူႇ ၼႃႇ ပွႆးလူႇၶဝ်ႈမႂ်ႇၼမ်ႉမႂ်ႇ ၼႃႇ ၼႂ်းၵႄႈဢၼ်ၼႆႉၼႆႉၵေႃႈ ႁဝ်းၵေႃႈယိၼ်းၸူမ်းၶွပ်ႈၸႂ်ထိုင်ၵူၼ်းၸိူဝ်ႉၶိူဝ်းတႆးႁဝ်းၶဝ် ၵူႈတီႈၵေႃႈ တူင်ႉတိုၼ်ႇမႃးဝႃႈ ပီမႂ်ႇတႆးၼႆႉ ပီမႂ်ႇတႆးဢၼ်ၼႆႉၼႆႉ မၼ်းဢမ်ႇၸႂ်ႈတႆးတႃႇၼႂ်းမိူင်းတႆးႁဝ်း ဢၼ်ပဵၼ်သျၢၼ်းၼႆႉၵူၺ်း။ ၸိူဝ်ႉၶိူဝ်းတႆးႁဝ်း ၵူႈတီႈတီႈၼႆႉ ႁဝ်းၸႂ်ႉဢၼ်ၼႆႉမႃး။ မိူၼ်ၼင်ႇဝႃႈ ႁဝ်းသမ်ႉမီး မိူဝ်ႈၵႆႈၶူးလၢတ်ႈၼႃႇ ႁဝ်းမီးမႄႈပီ လုၵ်ႈပီ ဢမ်ႇၵႃး ႁဝ်းမီးမိင်ႈပီထႅင်ႈ 12 တူဝ်။ မိင်ႈပီၼႆႉ တူဝ်သတ်းဢွၼ်ႇ ဢၼ်ပႂ်ႉပီလႂ်ပီၼၼ်ႉ မိူၼ်ၸိူင်ႉပီၼူ ပီသိူဝ် ၼေႃႈ ပီငူး ပီငိူၵ်ႈ ပီပႄႉၼႆႉ ၼၼ်ႉၼႆႉ ႁဝ်းသမ်ႉႁူႉ ဢၼ်ၼႆႉ ႁဝ်းဝၢင်းပဵၼ်ႁင်းၶႄႇ ႁဝ်းပၼ်ၶႄႇပႅတ်ႈ။ ၵွပ်ႈပိူဝ်ႈၼၼ်လႄႈ လၢႆးၼပ်ႉဢၢၼ်ႇဝႃႈ ၶိူင်ႈၸႂ်ႉႁဝ်းဝႃႈ ၵူႈသၢမ်သႅၼ်ယိူင်ႈၼႆႉ ပီႈၼွင်ႉၶႄႇၼႆႉ ဢဝ်ၵႂႃႇ ၶဝ်ၵႂႃႇတႅမ်ႈၼႆႉ ၶဝ်သိုပ်ႇၸႂ်ႉ။ ႁဝ်းၼႆႉသမ်ႉ မိူၼ်ၶူးတႄႇလၢတ်ႈမိူဝ်ႈၵႆႈၼၼ်ႉ ဢီႈသင်ၵေႃႈ ႁဝ်းပႅတ်ႈတိၵ်းတိၵ်း ႁဝ်းၵေႃႈဢမ်ႇလဵပ်ႈႁဵၼ်းၵူၼ်းၶႂ်ႈ ႁဝ်းၵျိူၵ်ႈဢၼ်မႂ်ႇဝႆႉ ဢၼ်ၵဝ်ႇၼႆႉ ႁဝ်းဢမ်ႇၶႂ်ႈလႆႈ ႁဝ်းပႅတ်ႈၸွမ်းတိၵ်းတိၵ်း ၵွပ်ႈပိူဝ်ႈၼၼ်လႄႈ မၼ်းႁၢႆၵႂႃႇ။ ၼႂ်းႁွင်ႈလႄႇပိုၼ်းၼႆႉၼႆၵေႃႈ ႁဝ်းၶႃႈတေမီးၼႄ ၾိင်ႈထုင်း 12 လိူၼ်ၶႃႈၼေႃႈ။ ယဝ်ႉၵေႃႈ မႄႈၼမ်ႉၼႂ်းမိူင်းတႆးၼႆၶႃႈၼေႃႈ။ ယဝ်ႉၵေႃႈသမ်ႉ ၼင်ႇဝႃႈႁွင်ႈၶူဝ်းၶွင် ဢၼ်ၶူဝ်းၶွင်ၵဝ်ႇၵႄႇၶွင်ၽူႈမွၼ်ႇၸိူဝ်းၼၼ်ႉၶႃႈၼေႃႈ။ သမ်ႉတေမီးထႅင်ႈ မိူၼ်ၼင်ႇဝႃႈ မိူဝ်ႈပၢၼ်ၸဝ်ႈၾႃႉၶႃႈၼေႃႈ၊ ႁေႃၸဝ်ႈၾႃႉၶဝ် ႁၢင်ႈႁုၼ်ႇၸဝ်ႈၾႃႉၶဝ် ၸိူဝ်းၼႆႉၵေႃႈတေမီး လွင်ႈၶူဝ်းၼုင်ႈတၢင်းဝႆႉတႆး တၢင်းၵိၼ်တႆး ၸိူဝ်းၼႆႉၵေႃႈတေမီးၶႃႈ။ ၵွပ်ႈဝႃႈႁဝ်းၶႃႈမႃးၼႄဝႃႈ ၾိင်ႈထုင်းတႆးႁဝ်း မီးမႃးၸဵမ်ၵွၼ်ႇၼႆႉ ၵူၼ်းၵူၼ်းၼုမ်ႇပၢၼ်မႂ်ႇလႄႈသင် ၵူၼ်းဢၼ်ၸိူဝ်းတူၵ်းယၢၼ်ႁၢၼ် ယၢၼ်ၵႆမိူင်းတႆးၸိူဝ်းၼႆႉ ဢမ်ႇႁူႉၶိုၼ်းၼႆၶႃႈၼေႃႈ။ ၵွပ်ႈၼႆ ႁဝ်းၶႃႈလႆႈမႃးၼႄၸိူင်ႉၼႆၼႆၶႃႈဢေႃႈ။ ၵေႃႈလႆႈႁဵၼ်းႁူႉဝႃႈ ၸဝ်ႈၽႃႉၼႆႉ မီးလၢႆပႃးၼႆၶႃႈၼေႃႈ၊ လႄႈၵေႃႈ မီးမိူင်းယၢင်ႇၽွင်ႈၼႆၶႃႈ၊ ၵေႃႈဢၼ်တီႈႁဝ်းဢမ်ႇပႆႇယၢမ်ႈႁၼ်ၵေႃႈ ယၢမ်ႈႁၼ်ၶႃႈ။ ယဝ်ႉၵေႃႈ ၸဝ်ႈၽႃႉတီႈမိူင်းၼႆႉ မီးဝႃႈ မီးၵူႈမိူင်းမိူင်း မၼ်းတေဢမ်ႇမိူၼ်ၵၼ်ၶႃႈၼေႃႈ။ ႁဝ်းလႆႈႁဵၼ်းႁူႉၶႃႈ။ ဢေႃႈ ၵေႃႈမီးၽွၼ်းလီတေႃႇဝႃႈ ႁႂ်ႈႁဝ်းလႆႈႁူႉဝႃႈ တီႈၵိူတ်ႇႁဝ်းၼႆႉ မၼ်းပဵၼ်ၸိူင်ႉႁိုဝ်ၶႃႈၼေႃႈ။ ပိုၼ်းမိူဝ်ႈၵူႈပွၵ်ႈမၼ်း ႁဝ်းၵေႃႈတေဢမ်ႇပႆႇတၼ်းႁၼ်ၶႃႈၼေႃႈ ၸဝ်ႈၽႃႉ ႁဝ်းၵေႃႈလႆႈမႃးႁၼ်ၶႃႈ။ ႁဝ်းတေလႆႈၵႂႃႇလၢတ်ႈၼႄၶိူဝ်းပိူၼ်ႈဝႃႈ ႁဝ်းၼႆႉမီးၸဝ်ႈၽႃႉယူႇၼႆၶႃႈၼေႃႈ။ တီႈမိူင်းၼႆႉ တီႈၸဝ်ႈၽႃႉၵူႈမိူင်းၼႆႉ ဝႃႈမၼ်းၸိုဝ်ႈဝႃႈ ၸိူင်ႉၼႆၸိူင်ႉၼႆၼႆၶႃႈၼေႃႈ။ မၼ်းၵေႃႈ မၼ်းမိူၼ်ၵၼ်ၶႃႈၼေႃႈ။ တီႈၼႆႈ လႆႈၽိူမ်ႉတိူမ်းမႃးတႄႉၵေႃႈ တေပဵၼ်ၼွင်ႁၢႆးယႃႈၶႃႈၼေႃႈ။ ယဝ်ႉၵေႃႈ ၼမ်ႉၶူင်း ၼမ်ႉပၢင် ၸိူဝ်းတီႈမႄႈၼမ်ႉၼႂ်းမိူင်းတႆး တေၽိူမ်ႉမႃးၼမ်ၶႃႈ။ ႁဵတ်းသင်လႄႈၼႆ ႁဝ်းၶႃႈၵေႃႈ ႁဵတ်းပႃးၵၢၼ်သူၼ်းတုမ်ၸွမ်းမႃး မိူဝ်ႈလဵဝ်ၼႆႉ ၼိူဝ်မႄႈၼမ်ႉၶူင်းၼႆႉ ပိူၼ်ႈတေမႃးသၢင်ႈၽၢႆ။ ပေႃးသၢင်ႈၽၢႆၼႆ ၼမ်ႉၶူင်းၼႆႉ တၢင်းတႂ်ႈတေႁႅင်ႈ တၢင်းၼိူဝ်တေယိုင်ႈၶိုၼ်ႈ ၼမ်ႉတေထူမ်ႈ ဝၢၼ်ႈတေၸူမ်ယူႇတႂ်ႈၼမ်ႉမူတ်းၶႃႈၼေႃႈ။ ႁဝ်းၶႃႈမႆႈၸႂ်လွင်ႈၼႆႉ ႁႂ်ႈၵူၼ်းမိူင်းၶႂ်ႈႁႂ်ႈႁူႉၸွမ်းၼႆၶႃႈ လႄႈမႃးၼႄၸွမ်း။ ထႅင်ႈဢၼ်ၼိုင်ႈၵေႃႈ ၼွင်ႁၢႆးယႃႈၼႆၶႃႈ။ ၼွင်ႁၢႆးယႃႈသမ်ႉ တေလႆႈၵေႃႈ ၵွပ်ႈပိူဝ်ႈဝႃႈ ပိူၼ်ႈမႃးႁဵတ်းၵၢၼ်လူင်းတိုၼ်းပၢႆးမၢၵ်ႈမီးၼမ်ၼႆႉ ၼွင်ႁၢႆးယႃႈၼႆႉလႄႈ ၼွင်ၼႆႉၵေႃႈ ႁႅင်ႈလူင်းၵႂႃႇတိၵ်းတိၵ်းၶႃႈၼေႃႈ။ ၼမ်ႉၼႆႉ ၼႂ်းၶၢဝ်းတၢင်းလွပ်ႈ ပိူၼ်ႈဝႃႈ ၼႂ်းပၢၵ်ႇပီမႃးၼႆႉ ႁႅင်ႈမႃးပႃးပွၵ်ႈၼႆႉ သွင်ပွၵ်ႈယဝ်ႉၼႆၶႃႈၼေႃႈ။ ဢၼ်ႁႅင်ႈဢေႃႈ ႁႅင်ႈၶႃႈၼေႃႈ။ ၵွပ်ႈၼႆလႄႈ ၼင်ႇႁိုဝ်တေဢမ်ႇႁႅင်ႈလႄႈ တေႁၵ်ႉသႃ မႄႈၼမ်ႉႁဝ်းၸိူဝ်းၼၼ်ႉၼႆၵေႃႈ ႁဝ်းၶႃႈႁဵတ်းၵၢၼ်တိုၵ်းသူၼ်းပႃးၸွမ်းၼႆၶႃႈ။ မႂ်ႇသုင်ပီမႂ်ႇတႆးၶႃႈ။ ၼေႃႈ ၵမ်ႈၼမ်တႄႉၵေႃႈ ပိူၼ်ႈၵေႃႈ ႁဵတ်းၸွမ်းၼင်ႇ ၵၢၼ်ၾိင်ႈႁဝ်းၶႃႈမီး ဝႃႈၵၢၼ်ပၢႆႈၸဵင် ပႂ်ႉၸဵင် ၵိၼ်ၸဵင် လဵၼ်ႈၸဵင် ၶႂ်ႈႁႂ်ႈဝႆႉၼမ်ႉၼၵ်းၼိူဝ် ၵၢၼ်ၾိင်ႈငႄႈၶွင်ႁဝ်းၼႆႉၶႃႈ ပဵၼ်လၵ်း၊ ဢမ်ႇၸႂ်ႈပၢင်ပွႆးမူၼ်ႈၵျေႃႇပဵၼ်လၵ်း။ ပၢင်ပွႆးမူၼ်ႈၵျေႃႇၼႆႉ မၼ်းၵေႃႈပဵၼ်သုၼ်ႇၼိုင်ႈ တႃႇပဵၼ်ပွႆး။ ၵၢၼ်လူႇတၢၼ်းၼၼ်ႉၵေႃႈ ပဵၼ်ၾိင်ႈဢၼ်ၼိုင်ႈ သုၼ်ႇၼိုင်ႈ။ ၵူႈလွင်ႈလွင်ႈ လၢႆသုၼ်ႇမႃးႁူမ်ႈၵၼ်ၼႆႉ ၸင်ႇပဵၼ်ဝႃႈ ပီမႂ်ႇတႆး။ ဢမ်ႇၸႂ်ႈတႅမ်ႈဢဝ်ၸိုဝ်ႈမၼ်းၼႆႉ ၵႂႃႇတိတ်းတီႈပၢႆႉ လဵၵ်ႈဝႃႈ ပွႆးပီမႂ်ႇတႆးၼႆႉ လိူဝ်သေႁွင်ႉၵႂၢမ်း လိူဝ်သေ ဢဝ်ၶၢတ်ႈၽူႈႁွင်ႉၵႂၢမ်းမႃးလႄႈ ႁွင်ႉၵႂၢမ်းၵဵပ်းငိုၼ်းၵၼ် ဢမ်ႇမီး။ ႁႂ်ႈမၼ်းၶူပ်းထူၼ်ႈမိူၼ်ၸိူင်ႉ ၵၢၼ်လူႇတၢၼ်းၼႆႉ ၵၢၼ်ၸွမ်းၾိင်ႈၶွင်ႁဝ်းၶႃႈ။ ပီမႂ်ႇဢၼ်ဝႃႈၼၼ်ႉ မၼ်းပဵၼ်ၶၢဝ်း ဢဝ်ၶဝ်ႈမႂ်ႇ ၶဝ်ႈထိုင်ႁေႃထိုင်ႁိူၼ်း ၵူၺ်းၵႃႈ မၼ်းၵေႃႈပႆႇယဝ်ႉသဵင်ႈ တိုၵ်ႉပဵၼ်ႁူဝ် ႁူဝ်မၼ်းၼႆႉလႄႈ လႆႈဢဝ်ၶဝ်ႈမႂ်ႇၼမ်ႉမႂ်ႇၼၼ်ႉမႃးလူႇၼႆ ၼႂ်းၸႂ်ႁဝ်းၼႆႉ ပီႈၼွင်ႉႁဝ်းၵူၼ်းႁႆႈၼႃး ၼႂ်းၸႂ်ပီႈၼွင်ႉတႆးႁဝ်းၶႃႈတႄႉ ႁၢၼ်ႉၸႂ်ၼိူဝ် ဢီႈသင်လႆႈမႃးဢွၼ်တၢင်းပိူၼ်ႈသုတ်းၵေႃႈ ၶႂ်ႈဢဝ်ၼၼ်ႉၵႂႃႇလူႇၵႂႃႇတၢၼ်း။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ပွႆးပီမႂ်ႇၼႆႉ ၵၢၼ်လူႇၶဝ်ႈမႂ်ႇ ၼႆႉၵေႃႈပဵၼ်တွၼ်ႈၼိုင်ႈ ဢၼ်ၼိုင်ႈ ပဵၼ်လၵ်းမၼ်းၼႆႉ ၶႂ်ႈႁႂ်ႈၵူႈတီႈ ဝႆႉၼၵ်းၼိူဝ် ၵၢၼ်ၾိင်ႈငႄႈ လႄႈ ဢဵၼ်းဢၢၼ်း ၶွင်ႁဝ်းမီးၼၼ်ႉ ၸွင်ႇမႅၼ်ႈတင်း ဢၼ်ႁဝ်းႁဵတ်းယူႇၼႆႉ ၸွင်ႇမႅၼ်ႈတင်း ဢဵၼ်းဢၢၼ်းၶွင် ပဵၼ်မီးဝႆႉယူႇၼႆ ၶႂ်ႈၽၢၵ်ႇလၢတ်ႈၸိူင်ႉၼႆ။ ၶပ်ႉမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉတႄႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ၶႃႈႁဝ်းယိင်းဢူႈမူၺ်လႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။